သင်ဝႃႈ ၸဝ်ႈတၢင်းၸႃႉၵေႃႈ ပဵၼ်လုၵ်ႈလၢင်းၵေႃႈ ထွမ်ႇၶေႃႈသူပ်းၶေႃႈၵႂၢမ်းၵေႃႈ ပဵၼ်မႄႈႁဝ်း ယႃႇပေထဵင် ၽႂ်ၽူႈလႂ်ၵေႃႈ ၸိုင်ႁႂ်ႈမီးၽြႃးၶုၼ်း မႄႈၶမ်းၸဝ်ႈႁဝ်း တင်းၸွမ်းမူၺ်။ ၶူပ်ႇမိူဝ်းလၢတ်ႈတေႃႇမႄႈတၢင်းပေႃႈ ဢေႃႈ ဢေႃႈ ၶႃႈ ၶႃႈ ႁဝ်းယႃႇၵၢင်ပၢၵ်ႇၵႆဝူၺ်း ၸိုင်ႁႂ်ႈမေႃၶဝ်ႁဵၼ်း ဢလုၵ်ႉဢၸွႆး ပေႃးၵပ်းမႄႈမီးၵုင်ႇမုၼ်တၶူဝ်းသုင်ၼၼ်ႉတႃႉ။ သင်ဝႃႈၼပ်ႉထိုဝ်ၵူဝ်ယမ် လီလဵင်ႉပိူင်မၼ်းတႃႉ ၵူဝ်လႆႈတူၵ်းလူမ်ၼွင် ယွၼ်းၶၢႆဢုင်ႇ မုၼ်တၶေႃးၵေႃႈ ပဵၼ်မႄႈႁဝ်းၼႆႉ ႁၢႆသင်တႅၵ်ႇၼိူင်ႇ မဝ်ႇႁိုဝ်မီး။ သုတ်းတီႈတၢႆၽၢတ်ႇ လုၵ်ႈလၢင်းယဝ်ႉပႆယဝ်ႉ ႁဝ်းတိုၵ်ႉသူတိူင်ႇၶၼ် ၶယေႃးၶီ မီးလွင်ႈတၢင်းတုၵ်ႉၶတုၵ်ႉၶေႃး ၼင်ႇႁိုဝ်ၵေႃႈ ၼႅတ်ႈတိူင်ႇၵၢဝ်ႇႁႃ ၽြႃးၶုၼ်ပေႃႈတင်းမႄႈမႃး ၵုမ်းမႃးၵႅမ်ႈၼႆၼေႃႈ။ သင်ဝႃႈ ၸဝ်ႈၵူၼ်းသၢင်ႈမိူင်း တူၵ်းမႃးမွၵ်ႇမိူင်းထႆးၼႆႉ ၽႂ်ၵေႃႈလူဝ်ႇလႆႈလၵ်းလႅမ် ႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ၼင်ႇႁေႃၼၼ်ႉ။ ယႃႇပေႁဵတ်းၼႃႇၵႂႃႇ လွင်ႈၸရိူဝ်ႈၸရႃႇ ယႃႇဝႃႈၵႂၢမ်းၸႃႉၵမ်ၶၢတ်ႇၼႃႇ။ ပီၼႆႉၶိုၼ်းဝၼ်း တၼ်းမိူဝ်ႈလႂ်ၵေႃႈ သူၸဝ်ႈႁဝ်းၶႃႈ တင်းသဵင်ႈလီသူးတွင်း မႅင်ႇပၼ်မႄႈပဵၼ်ၸဝ်ႈၼၢင်းသီႇတၵိတ်ႉ ၵၼ်ၸိုၼ်ႈဢေးၸႂ်ၼႆၼေႃႈ။ ၸွင်ႇဝႃႈ ပူၼ်ႉထိုင်မႃး 12 သိင်ႁႃ ၼင်ႈသေလပ်းတႃ သူးတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈ သဝ်းၸမ်ႁေႃတွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ဢုပ်ႇလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေးလူၺ်ႈႁဝ်းၶႃႈ ဢမ်ႇဝႃႈယူၼ်းလႄႈတၢင်းတႆး ၽႂ်မႃးပိူင်ထွင်ပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 10 မႃးသွင်ႇၼႆၼေႃႈ။ တူၺ်းၶႃႈ လုၵ်ႈၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်ပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ သေမၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇပိူၵ်ႇ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼႆႉဝၼ်းငၢႆး ၸၢႆးလႄႈယိင်း လဵၵ်ႉဢဵၵ်ႇယႂ်ႇ ၽႂ်ၵေႃႈယေႃးဝႆႈဝၢၼ်သႃႇၼႆၼေႃႈ။ သိမ်ႇတီႈတမ်းၼူတ်ႈတႁၢၼ် ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၶႂႃ ပႃးထႅင်ႈၶူး ၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဝၢၼ်ႈၵူႈၼႃး ၵႅၼ်ႇၼမ်မႃးၼွင်ႉ။ သိမ်ႇတီႈသြႃႇတေႃႇၶမ်းၸဝ်ႈၶဝ် ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သူးတွင်းတိူင်ႇထိုင် ၸဝ်ႈၼၢင်း ၸဝ်ႈၶမ်းမႄႈၼၢင်း သီႇတၵိတ်ႇ ထိင်းၼမ်ႉထိင်းလိၼ်ၼႆၼေႃႈ။ ၸဵမ်တီႈၼႂ်းလူင်ဢမ်းၽိူဝ်းၵေႃႈ မႃးယိၼ်းယၢၵ်ႈယိၼ်းၶိၼ် ၸီႉၼင်ႇလိူဝ်လူတ်ႉလႃး လႄႇၽႅဝ်ပွႆး။ ၸဵမ်ဢၼ်ထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ႉၶႆႈလွႆးလွႆး ၵွႆးလၢတ်ႈၸူးထူၵုင်ႇမုၼ်မႄႈမီးၼမ်ၼႆၼေႃႈ။ ၸဵမ်ဢၼ်ႁွင်ႉမေႃႁွင်ႉဝၢၼ်း ၵေႃႈႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်းမႄႈမီး ၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဝၼ်းၽုင်ႉၵုင်ႇဢဝ်ႁုင်ယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူ ၼူၼူယၢမ်းဢိူၺ်း ဢၼ်မႄႈၶမ်းၸဝ်ႈ ႁဝ်းၶႂ်ႈယွၼ်းၶႃႈမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်းတူၼ်ယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင် ၵၢမ်ႇၶႃႈမဵတ်ႉတႃႇ ၶုၼ်မႄႈၶမ်းၸဝ်ႈ ဢွတ်ႇမႃးထွင်ႇၼႆၼေႃႈ။ ဝႃႈဝႆႉ ၶႅၼ်းသေဝႆႉဝႃႈ ဝႃႈဝႆႉဢွၼ်တၢင်း လီသေသၢင်ႈလၢင်ႇၵၼ်ဝၢႆးလင် ဝႃႈယၢၵ်ႈသွၼ်ယၢပ်ႇ တၢပ်ႈၵႂႃႇၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်မႃးၸူးႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေ ထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ PANKAO ၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တူင်ႉတၵ်ႉထိုင် ပီႈၼွင်ႉတၢင်းတိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ မီးၼမ်ႇပၢတ်ႈဢင်းၵိတ်ႉ 198 လူင်းတၢင်းလင်ပႃး ပီႈၼွင်ႉဢမျႃး တေလႆႈႁူပ်ႉထူပ်းၺႃးၵၼ် ၵူႈတီႈၵူႈတၢင်းၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၼႆလႄႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၼင်ႇၼႆၵေႃႈ တီႈဢမ်ႇၸႂ်ႈဝၼ်းသိၼ်ဝၼ်းၽြႃး ဢမ်ႇၸႂ်ႈဝၼ်းၸၼေႇ ဝၼ်းတၼင်းၼူၺ်ႇ တႄႇဢဝ်တၼင်းလႃႇ တေႃႇထိုင်သွၵ်ႉၵျႃႇ ႁဝ်းၶႃႈတၵ်းတေလႆႈဢဝ် ၼမ်ႉၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇၵေႃႈယဝ်ႉ လွမ်မုၼ်းထူၼ်းၸႂ်ပၼ်လႄႈ ၽိင်ႈထုင်းပၢႆးမွၼ်း ပိတ်ႉၸေးဢယေးယႂ်ႇ ၽႃႇသႃႇ သႃႇသၼႃႇ တႃႇႁဝ်းၶႃႈ မီးတီႈပိုင်ႈဢိင်ဢႃႇၵူဝ်း မီးတီႈၵူဝ်ယမ်ၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇတူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၼႃႈၵၢၼ်လႂ် ၼင်ႇႁိုဝ်ၸႂ်တေၸတ်းၸၢင်ႇ တၢင်းလႅင်းပၢင်ႇ တႃႇဝုၼ်ႇပုၼ်ႈၽွၼ်း တေလႆႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ယွၼ်းၽိတ်ႈပၢင်းဢဝ်သႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လွၵ်းသွင်သြႃႇ သမ်ႇမႃႇၸဝ်ႈႁဝ်းၶႃႈ ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈ ၼႂ်းတၢင်းတီႈလီ လၢတ်ႈလႆႈ ၼႂ်းတၢင်းတီႈလီ ပီတၢင်းပီ လိူၼ်တၢင်းလိူၼ် ဝူင်ႈတၢင်းဝူင်ႈ ဝၼ်းတၢင်းဝၼ်း ႁႂ်ႈပဵၼ်ၵူၼ်းလၼ်ႇၵၼ်ႇ ပဵၼ်ၵူၼ်းၶႅၼ်ႇလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈ လၢတ်ႈလႆႈ ႁဵတ်းလႆႈ ႁႃလႆႈ တၢင်းမႆႈႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈမီးၽွင်းယၢမ်း ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း လႆႈလီသေဢွၼ်တၢင်းသေၵဝ်ႇ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅင်ႈမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်သေလႄႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ႁႂ်ႈမျႃႉႁႂ်ႈထွၵ်ႈ မျွၵ်ႉပၼ်တၢင်းယူႇလီမၢၵ်ႈမီး လွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း လွင်ႈၼႃႈၵၢၼ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ႁႂ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈယိင်း ဢမ်ႇၸၢင်ႈသိူဝ်းလႆႈငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉလႄႈ ပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈယိင်း ဝၢႆႇၶိုၼ်းမႃး မႃးၸူးမႄႈယူႇႁိူၼ်းလင် ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈယိင်း ဢေႃႈ မႄႈသဵင်ႈၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉၼမ်ႉတႃလုၵ်ႈယိင်းလႆ ယၢၼ်ၵႆ လုၵ်ႈယိင်းဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈယိင်း ယွၼ်းသူးပၼ်ဝႆႉ မိူဝ်ႈလဵဝ် လုၵ်ႈယိင်းမီးၵေႃႉလဵဝ် ဢၼ်ႁႂ်ႈၸႂ်ယႂ်ႇၽႂ်ၼႆ ၵႂႃႇလႂ်ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းၼပ်ႉၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႃႇ မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈယိင်း ႁွမ်မိုဝ်းၶူပ်းၶဝ်ႈဝႆႈ။ ယၢၼ်ၵႆ လုၵ်ႈယိင်းဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈယိင်း ႁွမ်မိုဝ်းၶူပ်းၶဝ်ႈဝႆႈ။ ၽၢတ်ႇယၢၼ် ၵႆႁိူၼ်းယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈယိင်း ဢမ်ႇၸၢင်ႈသိူဝ်းလႆႈငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈယိင်း ဝၢႆးၶိုၼ်းမႃး မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈယိင်း ဢေႃႈ မႄႈသဵင်ႈၵၢမ်ႇတၢႆ။ မိူဝ်ႈလဵဝ် လုၵ်ႈယိင်းမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ်ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႃႇ မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈယိင်း ႁွမ်မိုဝ်းၶူပ်းၶဝ်ႈဝႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈဢေႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်းပၢင်း လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပွင်ၸႅင်ႈလႅင်းပၼ်လႆႈၶႃႈ ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈဢေႃႈ။ ႁဝ်းၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပီႇၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ႁႂ်ႈလႆႈပဵၼ်သႅင်ၽႆး တႃႇဝုၼ်ႇပုၼ်ႈၽွၼ်း ႁႂ်ႈလႆႈလုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလီ ၵမ်လီ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးၽႃႇသႃႇ မီးသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇတႃ လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆးထွင်ႇ ပိူင်ပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ၵူႈၵူၼ်းဝူၼ်ႉလႆႈ ၼႂ်းတၢင်းတီႈလီသေလႄႈ ႁဵတ်းလႆႈ ၼႂ်းတၢင်းတီႈလီသေလႄႈ လၢတ်ႈလႆႈ ၼႂ်းတၢင်းတီႈလီသေလႄႈ ၸွႆႈၵၼ် ႁႂ်ႈၽၢတ်ႇယၢၼ်တၢင်းၶီ ယေႃးၵႃႇတၢင်းၽၢၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ လုၵ်ႈလၢၼ်ပီႈၼွင်ႉတႆး မေႃတႄႇမေႃတင်ႈ မေႃၵၢင်ႉမေႃၵွၼ်း မီးတီႈၼွၼ်း တီႈယူႇ တီႈၵိၼ် တီႈသဝ်း ပၢၼ်ၵူၼ်းႁဝ်း ႁႂ်ႈမီးၸေႇၸုင်ႇ ဢႃႇယုင်ႇ တၢင်းၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီၼၼ်ႉၵေႃႈ ၶႅၼ်းတေႃႈ ႁႂ်ႈမျႃႉထွၵ်ႈမျွၵ်ႈပၼ် ၸိူဝ်းၸႃႉလႆႈႁူပ်ႉထူပ်းၺႃး ၸိူဝ်းၸႃႉလႆႈၵျူဝ်းၸႃး ၸႃႇၵႃႉၸႅင်ႈမႅင်ႈ ၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ယူႇတၢင်းၼႆႉ ပေႃႈၸေးလေး ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈၶႃႈ ၶၢႆႉတီႈယူႇ ၶၢႆႉၵႂႃႇၸွမ်းၼႃႈၵၢၼ် တေၵႂႃႇပုၵ်ႉၸေႃႇလႆႈတီႈလႂ်ဢေႃႈ။ တူင်ႉတၵ်ႉတႅမ်ႈတၢင်ႇတွင်ႈထၢမ်ဝႆႉ တၢင်းဢွၼ်ႊလၢႆႊၵေႃႈလႆႈၼေႃႈ၊ တၢင်းဢွၼ်ႊလၢႆႊ ၵူႈတီႈၵူႈတၢင်း ၼႃႈၾဵတ်ႉပုၵ်ႉ တႆးထႆး 198 တၢင်းမႅတ်ႉသဵတ်ႉၸႃႇ တႆးထႆး 198 ပဵၼ်ၽႃႇသႃႇဢင်းၵိတ်ႉၶႃႈၼႃႈ TAI THAI မီးႁၢင်ႈၶူးဝႃးၸဝ်ႈႁဝ်းၶႃႈ ၼဵၵ်းတိတ်းတၢမ်းဢဝ်ၶႃႈၼႃႈ။ ဢဝ်ပဵၼ်တႆးၵေႃႉဢမ်ႇလႆႈယဝ်ႉၼေႃႈ၊ ပေႃးဢဝ်ၵေႃႉမႂ်ႇၶဝ်ႈ ၽိုတ်ႉၵေႃႉၵဝ်ႇဢွၵ်ႇ ၵေႃႉၵဝ်ႇၵေႃႈတေၸႂ်လဵၵ်ႉ ပဵၼ်ၼင်ႇၼႆၶႃႈ။ ၼဵၵ်းတိတ်းတၢမ်းဢဝ်ၶႃႈ တီႈၼႃႈၾဵတ်ႉပုၵ်ႉ တႆးထႆး 198 လႄႈ ႁူမ်ၸူမ်းႁပ်ႉတွၼ်ႈ တူင်ႉတၵ်ႉတႅမ်ႈတၢင်ႇဝႆႉ ပၼ်ႁႅင်းၸႂ်တေႃႇၵၼ်လႆႈ တၢင်းလႅင်းယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ယဝ်ႉၵေႃႈ တၢင်း တိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ မိူၼ်ၼင်ႇၵၼ်ၶႃႈ PANKAO 198 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵင်ႈဢဝ်ၶၢဝ်းၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉၵေႃႈ ပိူဝ်ႈဝႃႈ ပေႃးပဵၼ်ၼႂ်းလိူၼ်ႁူၺ်ႇတီႈ 8 ၶွင်ပီႈၼွင်ႉထႆးၼႆၵေႃႈ ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼႆၵေႃႈ တၵ်းတေလႆႈႁူပ်ႉထူပ်းၺႃး တႃဝုၼ်ပုၼ်ႈၽွၼ်း ႁႂ်ႈၵူၼ်းၼႂ်းမိူင်းၶုင်းၵၢင် လႆႈၶုၵ်းၶူၼ်ႉဝူၼ်ႉ တၢင်ႇဢဝ်ၵုင်ႇဢဝ်မုၼ် ၽူႈပဵၼ်မႄႈ ၸဝ်ႈၵျေးၸူးၼႆလႄႈ တဵင်ႈဢဝ်ၶၢဝ်းၼႃႇလီႇ ၵွင်မွင်းယၢမ်းမႃးၵေႃႈ လႆႈဢဝ်ၼမ်ႉၵႂၢမ်း တလွမ်မၢၵ်ႇပၢဝ်ႉ မႄႈမေႃမူးလေး ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင်ၵႂၢမ်းလွင်ႈ ၶုင်းလင်ႇၵႃႇ ၵပျႃႇဝေႃးႁႃရ ၵႂၢမ်းလီၵႂၢမ်းၵျႃႉ ၸၢတ်ႈသႅင်းတႆး ဝဵင်းမိူင်းမႄႈႁွင်ႈသွၼ်ၶႃႈ လွမ်မုၼ်တူၼ်ႈၸႂ်ပၼ်ၶႃႈ။ တလွမ်မၢၵ်ႇပၢဝ်ႉ ပိူၼ်ႈဢဝ်ၵွၵ်းမၢၵ်ႇဢုၼ်ႇၼႆႉ ပေႃးႁဝ်းၵိၼ်တၢင်းၼႂ်းၵွၵ်းမၢၵ်ႇဢုၼ်ႇႁႅင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ဢဝ်တၢင်းၼႂ်းမၼ်းၵိၼ်ယဝ်ႉၼႆ ၶတ်းသီသုတ်းသူၺ်ႇလၢင်ႉ ဢဝ်သီမႃးယွမ်းႁႂ်ႈမၼ်းႁိူဝ်ႈႁိူဝ်ႈယဝ်ႉၼႆၵေႃႈ ႁဵတ်းပဵၼ်ၵၢၼ်းမႃးသႂ်ႇႁေ ယဝ်ႉၵေႃႈဢဝ် ပိူၼ်ႈႁွင်ႉဝႃႈ ဢဝ်သဵၼ်ႈလဵၵ်းၼႆႉ ဢဝ်မႃး မိူၼ်ၼင်ႇတိင်ႇတုမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ ဢဝ်မႃးႁဵတ်းပဵၼ်တလေႃးသေႇ တလေႃးသၢမ်သၢႆ ၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်ၵေႃႉဢမ်ႇလႆႈလဵၼ်ႈ ပီႈၼွင်ႉႁဝ်းၶႃႈၼေႃႈ ၼႂ်းဝၢၼ်ႈၼႂ်းၼႃး ဝၢၼ်ႈၼွၵ်ႈၼႃးပၢင်ႇ ၸိူဝ်းၼႆႉ ၵႆႉၺႃးၵေႃႈ တိင်ႇတုမ်ၼၼ်ႉၼေႃႈ ဢဝ်မႆႉပူၵ်ႇႁဵတ်းပဵၼ်တိင်ႇတုမ် ႁႆႈၶိုၼ်ႈႁႆႈလွင်ႈယူႇၼၼ်ႉၼေႃႈ။ ပေႃႈမႄႈၵႂႃႇႁဵတ်းႁႆႈႁဵတ်းသူၼ် ႁႂ်ႈလုၵ်ႈလဵၼ်ႈတိင်ႇတုမ်ယူႇ တီႈထဵင်ၼႃး တီႈထဵင်ႁႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပၢႆးမွၼ်း လွင်ႈႁႆႈလွင်ႈတိုင်ႈ ၶိူဝ်းတႆးႁဝ်း တႄႇဢဝ်တီႈၼၼ်ႈမႃး။ ၵူၺ်းၼႃႇ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ် ၵူႈသမ်ႇၵူႈလွင်ႈၼေႃႈ ၼမ်ႉလႆၽႆးႁိူဝ်ႈ တၢင်းၼိူဝ်ၵေႃႈ ဢေႇၵႂႃႇၵူႈမိူဝ်ႈၵူႈဝၼ်း ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၵေႃႈ ၼမ်ၶိုၼ်ႈ မၼ်းပဵၼ်ၼင်ႇၼႆၶႃႈၼေႃႈ။ ယဝ်ႉၵေႃႈ ပၢႆးပေႃးလၢႆးႁႆႈၵွင်မွင်းတႆး ၵႂၢမ်းဢဵၼ်ႁႄႉလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ႁွင်ႉၵီႈလိတ်ႈၵၼ်တင်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်း။ ၵူၺ်းၼႃႇဝႃႈ ၼွင်ႉၼၢင်းမူၺ်လႅင်းၶႃႈ ပဵၼ်ၽူႈႁွင်ႉၵီႈလိတ်ႈ မိူၼ်ၼင်ႇၵၼ်ၶႃႈ။ ထွင်ႈယၢမ်းမိူၼ်ၼင်ႇၼႆၵေႃႈ ယွၼ်းသေႃႉသူၼ်းႁႂ်ႈလုၵ်ႈလၢၼ်ပီႈၼွင်ႉတႆးၼေႃႈ ပီပူၼ်ႉမႃး ဝူင်ႈပူၼ်ႉမႃး လိူၼ်ပူၼ်ႉမႃး ၶိင်ႇၼႃႇလီႇ ၵွင်မွင်းယၢမ်းမႃး တီႈႁဝ်းလႆႈၵိူတ်ႇမႃး ပဵၼ်ပေႃႈပဵၼ်မႄႈၵၼ် ပဵၼ်ပေႃႈမႄႈလုၵ်ႈၵၼ်ၼႆၵေႃႈ ဢမ်ႇမီးလွင်ႈပွင်ႇၸႂ် မီးလွင်ႈလပ်းသိင်ႇ မီးလွင်ႈသိူင်ႇသိမ်းတေႃႇၵၼ်ၼႆၵေႃႈ ၶႅၼ်းတေႃႈၽုၺ်ႇမၢၵ်ႇႁူဝ်ၸႂ်တေႃႇၵၼ် ဢၼ်လီလႂ် ဢၼ်လႂ်လီ ၶႂၢင်ႉၽႃႈတေႃႇၵၼ်ၵေႃႈ ၶႂၢင်ႉၽႃႈ ပီႈၼွင်ႉႁဝ်းၶႃႈ။ တေၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တေမၢပ်ႇတေမႂ် ဢဝ်ၸႂ်လမ်ၸႂ်ၵမ်ႇ ဢဝ်တေႃးသပဵၼ်ယႂ်ႇ ႁႅမ်ငႅၼ်းဢဵၼ်းဢၢၼ်း တီႈတေႁႅမ်တၢႆၵၼ်လႆႈ ၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၸိူင်ႉၼင်ႇႁိုဝ်ၵေႃႈ ဝၢင်းၶႂၢင်ႉၽႃႈတေႃႇၵၼ်သေလႄႈ ၽူႈလႂ်ၵိူတ်ႇမႃးလႆႈၽၢၼ်မႄႈ ၽူႈလႂ်ၵိူတ်ႇမႃးလႆႈၽၢၼ်ပေႃႈ တႃႇပုၼ်ႈပုၼ်ႈၽွၼ်း ၸၢတ်ႈဢွၼ်ႇလႄႈပၢၼ်ၼႆႉ ႁဝ်းလႆႈတႄႇၼႃႈႁိူၼ်းၵေႃႈ ယႃႇပေႁဵတ်းႁႂ်ႈလုၵ်ႈလၢင်းႁဝ်း လႆႈၽၢၼ်ပေႃႈ လႆႈၽၢၼ်မႄႈၼေႃႈ။ ပၼ်ႁႅင်းၸႂ်ၶႃႈၼေႃႈ။ ယႃႇပေဢဝ်တေႃးသပဵၼ်ယႂ်ႇ ဢဝ်ၵိလေႇသႃႇ ဢွၼ်ႁူဝ်ထူဝ်းတၢင်း ယဝ်ႉၵေႃႈ ၵမ်းလိုၼ်းသုတ်းမႃး တေႁဵတ်းႁႂ်ႈႁဝ်း ယၢပ်ႇၸႂ်ၶၢၼ်ၸႂ်ၶႃႈ။ ယဝ်ႉၵေႃႈ ပၢႆးပေႃးၸိူဝ်းၸႃႉတိုၵ်ႉယူႇႁူမ်ႈငဝ်း ပေႃႈမႄႈၸဝ်ႈၵျေးၸူးၼႆၵေႃႈ လူလွမ်လုမ်းလႃးၵၼ်ၼေႃႈ။ ႁူႉၵုင်ႇပေႃႈၵုင်ႇမႄႈ လူလွမ်လုမ်းလႃး ဢၼ်လႂ်ႁဝ်းမႅင်ႇလႆႈၽႄလႆႈ ဢၼ်လႂ်ႁဝ်းတၢၼ်ႇလီၵူမ်ႈၵွမ်ႈၼွမ်းဝႆႈ ဢမ်ႇပႆႇလူဝ်ႇ ႁႂ်ႈပေႃႈမႄႈလႆႈတွင်ႈတၵ်ႉတွင်ႈထၢမ်ထိုင်ၵေႃႈ မၼ်းယူႇတီႈၸေႇတၼႃႇတၢင်းပဵၼ်လုၵ်ႈလၢင်း။ ႁဝ်းၵေႃႈၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇမုၼ်ၶွင်ပေႃႈတၢင်းမႄႈ။ ႁဝ်းပဵၼ်ပေႃႈတၢင်းမႄႈ ႁဝ်းၵေႃႈလူဝ်ႇသေႃႉသူၼ်းႁႂ်ႈလုၵ်ႈလၢင်းႁဝ်း မီးတၢင်းႁတ်းႁၢၼ်ၶႃႈ။ ဢမ်ႇၸႂ်ႈဝႃႈ တွႆႇသၢႆမၢႆၽူင်းႁႃလုၵ်ႈလၢၼ် ၵႂႃႇလႄႇႁႃလုၵ်ႈလၢၼ် မႃးတမ်းပၼ်ငိုၼ်းၵဝ်ၵႃႈၼၼ်ႉ တမ်းသိုဝ်ႉၶမ်းပၼ်ၵဝ်ၵႃႈၼႆႉ တမ်းသိုဝ်ႉတီႈလိၼ်ပၼ်ၵဝ်ၵႃႈၼၼ်ႉ တမ်းသိုဝ်ႉၵႃးပၼ်ၵဝ်ၵႃႈၼႆႉ ဢလူဝ်းလူဝ်း ပေႃးပဵၼ်ၼင်ႇၼႆတႄႉ ႁဵတ်းၵႂႃႇႁဵတ်းမႃး ၵႆႉႁဵတ်းႁႂ်ႈၼႃႈႁိူၼ်းတႃယေးၶွင်လုၵ်ႈလၢင်းၼႆႉ တႅၵ်ႇယၢႆႈယုင်ႈယၢႆႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပေႃႈတၢင်းမႄႈၼႆႉ ႁဝ်းလူဝ်ႇပဵၼ်ၸွင်ႈၽိူၵ်ႇတီႈငမ်းမုင်းငမ်းပၼ်လုၵ်ႈလၢၼ် ၽွင်းယၢမ်းလုၵ်ႈလၢၼ် ဢူၼ်ႈဢွၼ်ႇဢူၼ်ႈပိူဝ်ႉ မီးဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ ပေႃႈတၢင်းမႄႈ ၶႅၼ်းတေႃႈသေႃႉသူၼ်းပၼ်ႁႅင်းၸႂ်တေႃႇလုၵ်ႈၼေႃႈ။ ဢမ်ႇဝႃႈလုၵ်ႈၶူၺ်လုၵ်ႈပႂ်ႉ လုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ ၽွင်းယၢမ်းၶဝ်မၢၵ်ႈမီးလီပဵၼ်ၵတ်းယဵၼ်တူဝ်းတွၼ်းၵေႃႈ လူဝ်ႇမေႃပဵၼ်ၸွင်ႈၽိူၵ်ႇတီႈငမ်းမုင်းငမ်းပၼ်ၶဝ် ယႃႇပေႁႂ်ႈၶဝ်ပဵၼ်ၵူၼ်းသမ်ႇၵူၼ်းၵျႂႃး ပေႉၵိၼ်ပိူၼ်ႈ ဢဝ်ငိုၼ်းၵႂႃႇၽတ်ႉသႂ်ႇႁူဝ်ပိူၼ်ႈ ဢဝ်ငိုၼ်းၵႂႃႇၽတ်ႉသႂ်ႇတီႈၼၼ်ႈတီႈၼႆႈ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ ဝူတ်ႈတွပ်ႇဝူတ်ႈတႅၼ်း မီးလႆႈၵေႃႈၽၢၼ်လႆႈ ၽၢၼ်လႆႈၵေႃႈမီးလႆႈ ၼႂ်းမိူင်းၶုင်းၵၢင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပုတ်ႉထၵေႃးတမၽြႃး ထိုင်လႆႈတႅမ်ႈတၢင်ႇဝႆႉပၼ်ႁဝ်းလူး။ ဝူတ်ႈလီၵၢမ်ႇလီ ယူႇတီႈၵၢမ်ႇၼၼ်ႉ ယူႇတီႈႁဝ်းၶုၵ်းၶူၼ်ႉဝူၼ်ႉ ႁဝ်းဝူၼ်ႉလႆႈႁဵတ်းလႆႈတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီ တၢင်းလီၼႆႉ တၵ်းတေလႆႈၸႂ်ႉၸၢမ်ႇလူး။ ႁဝ်းပဵၼ်ၵူၼ်းမိူၵ်ႈၵူၼ်းလူင် ၽိတ်းပိူင်ႁိူင်းၵိူင်း ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၸိူဝ်းၼႆႉ မၼ်းၵေႃႈတေၶိုၼ်ႈမႃးတွပ်ႇတႅၼ်းႁဝ်း။ ပၢႆပေႃးၸိူဝ်းၸႃႉၼႃႈႁိူၼ်းတႃယေးၼေႃႈ မွင်တီႈမွင်တၢင်းၼႆၵေႃႈ မိူဝ်ႈပူၼ်ႉမႃးၵေႃႈ ပိူဝ်ႈဝႃႈ ပေႃႈတၢင်းမႄႈၼၼ်ႉ ဢမ်ႇမီးပိင်ႇၺႃႇၺၢၼ်ႇ ဢမ်ႇမေႃလိၵ်ႈမေႃလၢႆးၼႆလႄႈ ဢမ်ႇမီးၽွင်းယၢမ်းလႆႈၵႂႃႇၵၢၼ်ၵႂႃႇၵျွင်း မွင်ၵေႃႉၵေႃႈလႆႈၵႂႃႇႁပ်ႉၵိၼ်ၸၢင်ႈပိူၼ်ႈ မွင်ၵေႃႉၵေႃႈလႆႈၵႂႃႇပဵၼ်တမ်ႇငႃႇမူးသိူဝ်း လႆႈႁႅမ်လႆႈငႅၼ်းတေႃႇသတ်းတိရိတ်ႉသၢၼ်ႇ ၸႃႉၸိူဝ်းၼႆႉၶႃႈ။ ပေႃႈတၢင်းမႄႈလႆႈၵႂႃႇႁပ်ႉၵိၼ်ၸၢင်ႈပိူၼ်ႈ ၵဵဝ်ႇလူၺ်ႈလွင်ႈႁႅမ်သတ်းယူႇၵူႈမိူဝ်ႈၵူႈဝၼ်း သတ်းတိရိတ်ႉသၢၼ်ႇ ၸႃႉၸိူဝ်းၼႆႉၶႃႈ။ ႁဵတ်းႁႂ်ႈပေႃးဢွၼ်တၢင်း တေလႆႈသဵင်ႈၵၢမ်ႇသုတ်းမုၼ်မႃးၼႆႉ မၼ်းတူၵ်းတၢင်းၶၢၼ်ၸႂ်ၶႃႈ။ ၵူၼ်းလႆႈႁဵတ်းၼႂ်းၶေႃႈပႃႇၼႃႇတိပႃႇတႃႇ ၸိူဝ်းၸႃႉႁဝ်းပဵၼ်လုၵ်ႈလၢင်းပၢၼ်ႁဝ်း ႁဝ်းမီးပိင်ႇၺႃႇသီႇ တၢင်းႁူႉတၢင်းမေႃယဝ်ႉ ပေႃႈႁဝ်းမႄႈႁဝ်း ပႅၵ်ႉသမ်ႉဝႃႈ ပိူၼ်ႈလႆႈႁႅမ်ငႅၼ်းတေႃႇသတ်းတိရိတ်ႉသၢၼ်ႇသေတႃႉၼႆၵေႃႈ ပိူၼ်ႈလႆႈသူင်ႇႁႂ်ႈႁဝ်းမီးပိင်ႇၺႃႇသီႇ တၢင်းႁူႉတၢင်းမေႃ ပေႃႈမႄႈ လႆႈၸပ်းယေႃးၵႃႇ တူၵ်းတၢင်းၶၢၼ်ၸႂ် ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈယူႇၼႆၵေႃႈ ယႃႇပေ ဢၼ်ၼႆႉၶႃႈ ယႃႇပေပွႆႇပႅတ်ႈလၢႆၼေႃႈ။ ႁဝ်းမေႃလူလွမ်လုမ်းလႃးတေႃႇပိူၼ်ႈ ယႃႇပေလႆႈလီဝူၺ်ႇလီၸင်း တေႃႇပေႃႈတင်းမႄႈ တေႃႇၽူႈမီးၵုင်ႇမီးမုၼ် ပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼႃႇ။ ၽႂ်လႆႈႁူႉၸၵ်းၵုင်ႇမုၼ်ၵေႃႈ ၵေႃႉၼၼ်ႉ တၢင်းၶိုၼ်ႈယႂ်ႇၼၼ်ႉ မၼ်းတေမၼ်ႈၵိုမ်း။ ၵူၺ်းၼႃႇဝႃႈ ၽူႈဢမ်ႇမီးၵုင်ႇမီးမုၼ် ဢမ်ႇႁူႉၵုင်ႇႁူႉမုၼ်ၼၼ်ႉၵေႃႈ မၼ်းၶိုၼ်ႈယႂ်ႇၸူဝ်ႈၽႃႉမႅပ်ႈ ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်းမႃးၵေႃႈ လႆႈတူၵ်းတၢင်းၶၢၼ်ၸႂ်ယၢပ်ႇၵိၼ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတႆးႁဝ်း မိူဝ်ႈၼႆႉလူး လႆႈသွင်ၵျၢပ်ႈ ပေႃးပေႃးၸေးလေး ႁွမ်သိမ်းလႆႈ 10 ၵျၢပ်ႈပၢႆ ပေႃးၸေးလေး မၢင်ၵေႃႉၵေႃႈ လႆႈၶီႇလူတ်ႉလႃးၵႃးၶီႇမႂ်ႇ မၢင်ၵေႃႉၵေႃႈ လႆႈတီႈလိၼ်တီႈႁိူၼ်းတီႈယေး တင်းၽူဝ်တင်းမေး ၼၼ်ႉယဝ်ႉ။ ဝၼ်းမိူဝ်ႈၼႆႉၼေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 7 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယ လွင်ႈ 9 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် မိူဝ်ႈၼႆႉၶႃႈ။ ယဝ်ႉၵေႃႈ လိူၼ် 8 ဢမ်ႇဝႃႈ 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ သေတႃႉၼႆၵေႃႈ ပီၼႆႉပဵၼ်ပီဝႃႇထပ်ႈၼေႃႈ ၶဝ်ႈဝႃႇတုတိယဝႃႇ ၵူၺ်းၼႃႇဝႃႈ လိူၼ် 8 ပဵၼ်လိူၼ်မႃႉၶမ်ႈ ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ၵူၺ်းၼႃႇဝႃႈ ဝၼ်း 8 လိူၼ်လႂ်ၵေႃႈယဝ်ႉဢေႃႈ ပေႃးၺႃးလိူၼ်မူၼ်း ဢႃႇၼႃႇ ဝႃႈ ဢႃႇၼႃႇၶွင်လိူၼ်မူၼ်း ပေႉဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ ယဝ်ႉၶႃႈ ၵူၼ်းဝၼ်းဢၢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 8 တေတႆႈ 8 လိူၼ် 8 လပ်းၸွင်ႇလႆႈ လီၵူဝ်းၵႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းတေလႆႈၵူဝ်းၵႆႇတႆႈ လွႆၵျူဝ်ႇၶဵဝ်ပိူဝ်ႉပႅတ်ႈၵၼ်။ လိူၼ် 8 လိူၼ်ၵူပ်ႉ တေလပ်းၵိၵ်ႉႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 13 ဝူင်ႈတေမႃးၼႆႉယဝ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢမ်ႇပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆၵေႃႈ ၼႅတ်ႈၶႃႈ။ မိူဝ်ႈၼႆႉ သွၵ်ႉၵျႃႇဝၼ်းသုၵ်းယဝ်ႉၼေႃႈ မိူဝ်ႈၽုၵ်ႈမိူဝ်ႈႁိုဝ်း လႆႈလိုဝ်ႈလႆႈၵိုတ်းၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ ၵူဝ်ဢမ်ႇတၼ်းၶိုတ်းပိူၼ်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတႆႈမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တီႈဢမ်ႇတၢၼ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈ ၽူႈမီးပိင်ႇၺႃႇ ၺၢၼ်ႇပၢႆးပိင်ႇၺႃႇ မိူဝ်ႈၼႆႉ ဢမ်ႇလီတေၸႃႉ ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢမ်ႇလီတေၸႃႉ ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိူင်း လွင်ႈၵျွၵ်းလွင်ႈၵႃႈ ပၢၼ်ၵူၼ်းႁဝ်းၶႃႈ ၽုၺ်ႇပၢင်လိၵ်ႈပၢင်တြႃး ဢမ်ႇလီၵျိူဝ်းၸႃး တေၸႃႉ ႁေႃးၵႃးႁေႃးလေႃႉ ဢမ်ႇပဵၼ်ပုၼ်ႈၽွၼ်းလီ ပိင်ႇၺႃႇထိုင်ၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်မူပႃး ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ ပဵၼ်ပုၼ်ႈၽွၼ်းလီၵေႃႈ ၵွပ်ႈပိူဝ်ႈဝႃႈ ပဵၼ် 9 ၶမ်ႈၼႆလႄႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင် မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉ ၽုၺ်ႇသႅင်ႇၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး ဢလူဝ်းလူဝ်း လွင်ႈၼႆႉ ၶႅမ်ႉဢေႃႈ။ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇသႃႇ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဝုၼ်ႇပုၼ်ႈၽွၼ်း ဢဝ်ၶူဝ်းၵုၼ်ႇတူင်ႉၼိုင် ၶၢႆႉၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇဢေႃႈ။ လွင်ႈၽုၵ်ႇသွမ်ႈ ဝၼ်းမိူဝ်ႈၼႆႉၶႃႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈၼေႃႈ။ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇမုၼ်း မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် တေၸႃႉသႂ်ႇၽုၼ်ႇသႂ်ႇပုၺ် မၢၵ်ႇၶေႃးလိင်းလမ်းယႆး ၶႅမ်ႉၼႃႇ မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵႃႉ ႁိူဝ်းယူႇၵၢင်ၼွင် ႁိူဝ်းၶမ်းယူႇၵၢင်ၼွင်ထႅင်ႈ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉၶႃႈလႄႈ ၵႅဝ်ႈၵေႃႈပၢႆဢမ်ႇပေႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မႃးႁူဝ်ၶႅပ်းတိၼ် လႆႈလီၶႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈ တေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်း ဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ တႃႇတီႈတေလႆႈပုၵ်ႉၸေႃႇတဵၼ်း ႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ သၢႆမႁႃႇမဵတ်ႉတႃႇယႂ်ႇလူင်ဢေႃႈ။ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႇၼမ်ၼမ်။ တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိူင်ႈပွင်ပၼ်ယဝ်ႉ တီႈဝဵင်းၵုမ်ၵၢမ် မဵတ်ႉပုင်ႁၢင် ၶူးဝႃးၸဝ်ႈႁဝ်းၶႃႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် ယဝ်ႉၵေႃႈ လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၶိူင်ႈပွင်ပၼ်ယဝ်ႉၼေႃႈ။ ပီႈၼွင်ႉသၼ်ၵမ်ပႅင်းဝႃႈ ပီႈၼွင်ႉလွႆသၵဵတ်း မႄႈၵႃႉ မႄႈဢွၼ် တၢင်းပုၼ်ႉ မီးႁဵတ်းတီႈၼႃႈ ပီႈၼွင်ႉႁဝ်းၶႃႈ မႃးတီႈဝဵင်းၵုမ်ၵၢမ် ပီႈၼွင်ႉၼွင်ႁွႆ ပီႈၼွင်ႉမူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ၸႃႉၸိူဝ်းၼႆႉၶႃႈ ပီႈၼွင်ႉတၢင်းလွၼ်ႉၸၼ်ႉ သႃလပီး ဝၢၼ်ႈထီႉ ၸိူဝ်းၼႆႉၼေႃႈ မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸမ်ၼႃႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈဢေႃႈ ပူႇၸေႃႇလႆႈတီႈႁၢင်လူင်ၶႃႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်း တီႈတူင်ႇပီႇၶႃႈ တီႈၼႃႈၵျွင်း ဝတ်ႉၽၼ်းတူၼ် တီႈဝၢၼ်ႈၽၼ်းတူၼ်ၶႃႈ။ တၢင်းတႅမ်ႈတၢင်ႇၼႂ်းၽူင်းႁဝ်း တႅမ်ႈဝႆႉၼႂ်းၼၼ်ႉဝႃႈ ၵျွင်းဝတ်ႉၽၼ်းတူၼ် ယဝ်ႉမၼ်းတေပႃးႁဝ်းၵႂႃႇ GPS ပႃးႁဝ်းၵႂႃႇယဝ်ႉ ၵႂႃႇထိုင်ၼႃႈၵျွင်း တေယူႇၽၢႆႇၶႂႃမိုဝ်း ပေႃးဝၢႆႇၼႃႈဢွၵ်ႇၵျွင်း ၼွၵ်ႈဝဵင်းၵျွင်း တီႈသႅင်ႇလၢၼ်ႉ မႄႈၼၢင်းၼူင်း တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ပေႃးဝၢႆႇၼႃႈၶဝ်ႈၵျွင်း ယူႇၽၢႆႇသၢႆႉမိုဝ်း တီႈတၢင်းသၢမ်ၽႄ ၼႃႈၵျွင်းဝတ်ႉၽၼ်းတူၼ် တီႈတူင်ႇပီႇၼၼ်ႉၶႃႈၼေႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉ သီႇတႃႇၽွၼ်း ၶွင်မႄႈတီႈမေႃႇ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 8 တုတိယလွင်ႈ ပီၼႆႉ ႁဝ်းၶဝ်ဝႃႈပဵၼ်တုတိယ ဝႃႈပီဝႃႈထၢပ်ႈၼႆလႄႈ ဝၼ်းလီဝၼ်းထုၼ်း ၼႂ်းၽွင်းယၢမ်းလိူၼ်တုတိယ 8 တုတိယလွင်ႈၼႆႉၵေႃႈ မီးဝၼ်းလီဝၼ်းထုၼ်း သွၵ်ႉၵျႃႇ ဝၼ်းသုၵ်း တီႈ 7 8 တုတိယလွင်ႈ 9 ၶမ်ႈမိူဝ်ႈၼႆႉ ၸၼေႇ ဝၼ်းသဝ် တီႈ 8 8 တုတိယလွင်ႈ 10 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 9 8 တုတိယလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၽူႈမီးပထၼႃႇ မီးတၢင်းၼႃႈလူဝ်ႇ တႃႇတီႈတေလႅၵ်ႈလၢႆႈ ယုၵ်ႉယွင်ႈတၢင်းပဵၼ်ယူႇ လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈတၢင်းပိင်ႇၺႃႇ တၢင်းၶူးၶူၼ်းဝူၼ်ႉ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ပထၼႃႇတၢင်းလႅၵ်ႈလၢႆႈ တၢင်းတီႈလီ လီသေဢွၼ်တွၼ်းသေၵဝ်ႇ ၵူဝ်းၵႆႇၽႆးၸပ်းတဵၼ်းတႆႈ တၼင်းၼူၺ်ႇ ဝၼ်းတိတ်ႉ တီႈ 9 8 တုတိယလွင်ႈ 11 ၶမ်ႈၼၼ်ႉၶႃႈ။ တၼင်းလႃႇ ဝၼ်းၸၼ် တီႈ 10 8 တုတိယလွင်ႈ 12 ၶမ်ႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 12 8 တုတိယလွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈၶႃႈ။ ၵွပ်ႈပိူဝ်ႈဝႃႈ လိူၼ် 8 တေၵႂႃႇလပ်းႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်း တီႈ 13 8 တုတိယလွင်ႈ 15 ၶမ်ႈၼၼ်ႉ ႁႂ်ႈတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွမ်ႇမူႇၼႃႈၽြႃးပဵၼ်ၸဝ်ႈလႆႈလီ ႁႂ်ႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်လိူၼ် 4 မူၼ်း ၸုၵ်းမုၼ်း ပဝ်ႇၶႃႇထႃႇသၢင်ႈၸႂ်ယဝ်ႉ တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈလႆႈဢၢပ်ႇၵၼ်ၵူႈၵေႃႉၵေႃႉ ၼႂ်းၼႃႈႁိူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈသႅင်ႇမႄႈပႃႇမႃႇလီ ယူႇတီႈတၢင်းၽႄသီၸုမ်း ႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၶုၼ်ယူမ် ပေႃႈၸေးလေး တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇပႃးမိူဝ်းၽႅဝ်ၶႃႈ။ တပႄးတပၢၼ်း ၶုပ်ႉၵၢၼ်းဝၼ်းဝႆႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ဝဵင်းၶုၼ်ယူမ် တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ဢေႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်းမူးမိူင်းၶႃႈ မႃးပူႇၸေႃႇတီႈဝၢၼ်ႈႁူၺ်ႈၽႃၶႃႈ။ တီႈၼၼ်ႈၼႆႉၶႃႈ ႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း ႁိူၼ်းၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈႁူၺ်ႈၽႃ ပုၵ်ႈၸွတ်ႇတီႈၼၼ်ႈၶႃႈ။ ၵွင်းမုင်ႈမိူင်း တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၶႃႈ။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸွတ်ႇတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉမႄႈတႅင်ၶႃႈ ႁူႉဝႃႈတီႈမႂ်ႇ တီႈပေႃႈၸေးလေးၶႂၢၵ်ႈဝႆႉပၼ်ထႅင်ႈ ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉဢႃႈ တၢင်းလႅတ်းသႅဝ်း ပီႈၼွင်ႉႁဝ်းၶႃႈ ၵႂႃႇတီႈၼိုင်ႈ ဢမ်ႇတၼ်းၶိုတ်းဢၼ်ၼၼ်ႉ ႁဝ်းၵေႃႈၵႂႃႇထႅင်ႈတီႈၼိုင်ႈၵေႃႈလႆႈ တီႈမၼ်းပဵၼ်ၶွင်တႄႉတႄႉၼေႃႈ။ မႄႈလိမ်းမႄႈတႅင်ၼႆႉၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ ၽၢႆႇတူၵ်းၵၢတ်ႇမႄႈမႃးလႆး ႁဝ်းၵေႃႈယူႇတီႈတၢင်းငွၵ်း တီႈငဝ်ႈမႆႉလူင် ၼႂ်းသႅင်ႇၵႅတ်ႉၶူၼ်ႁူဝ် ၶဝ်ႈၵႂႃႇတီႈထွပ်ႉပႃးပိူဝ်ႇ ၵႂႃႇယဝ်ႉ ပေႃးဢမ်ႇတၼ်းၶိုတ်း တဵၼ်းႁွမ်သဵင်ႈပႅတ်ႈဢေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်မူတ်းပႅတ်ႈဢေႃႈ ၵႂႃႇပိူၼ်ႈပိၵ်ႉသႅင်ႇဢေႃႈ ပေႃႈၸေးလေး ႁဝ်းၵေႃႈပူၼ်ႉတီႈတၢင်းငွၵ်း တၢင်းၵႂႃႇသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ ၵႂႃႇတၢင်းဝၢၼ်ႈပူၵ်ႇမိုဝ်းယဝ်ႉ တေလႆႈၶၢမ်ႈၼမ်ႉႁွင်ႈၼမ်ႉၶွင် ၶၢမ်ႈၶူဝ်ၵႂႃႇ တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉမၢၵ်ႇမႆ မီႇၼီႇမၢတ်ႉၼၼ်ႉၶႃႈ။ ယူႇၽၢႆႇၶႂႃမိုဝ်း ပုၵ်ႈၸွတ်ႇလႆႈတီႈၼၼ်ႈၶႃႈၼေႃႈ ပီႈတီႈဝၢၼ်ႈပူၵ်ႇမိုဝ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆမိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸွတ်ႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ႁဝ်းလုၵ်ႉတၢင်းၵဵင်းမႆႇ ဝၢႆႇၼႃႈၵႂႃႇတၢင်းၵဵင်းလၢဝ် ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼႃး တေယူႇၽၢႆႇသၢႆႉမိုဝ်း တီႈတၢင်းငွၵ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႈၸွတ်ႇတီႈလႂ် ဢမ်ႇတၼ်းၶိုတ်းၵေႃႈ ယွၼ်းတၢင်းမဵတ်ႉတႃႇ ပွင်ႇၸႅင်ႈလႅင်းတီႈမၢႆၽူင်း တႃႇ ဢမ်ႇၼၼ်ၵေႃႈ ပွင်ႇၸႅင်ႈလႅင်းပၼ်တၢင်းဢွၼ်ႊလၢႆႊ တၢင်းမၢႆၽူင်း တီႈလၢႆးၶၢဝ် ပေႃႈၸေးလေးပၢၼ်ၵဝ်ႇၵေႃႈလႆႈၶႃႈဢေႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်ၶႃႈဢေႃႈလုၵ်ႈ။ ဢေႃႈၶႃႈ ပေႃႈၸေးလေးၶႃႈ။ ဢၼ်ၶႂ်ႈထၢမ်ပေႃႈၸေးလေးဝႃႈ တီႈဝတ်ႉၽြႃးသိင် ယင်းမီးတဵၼ်းပေႃႈၸေးလေးယူႇၶႃႈၼေႃႈ။ လႆႈ လႆႈ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼေႃႈ။ ယူႇတၢင်းလႂ်လႃႇ မိူဝ်ႈလဵဝ် မႄႈလဵင်ႉ။ ဢေႃႈ ယူႇတၢင်း သႃႇထု ၶွႆႈပဵၼ်မႄႈလဵင်ႉတႄႉၶႃႈ။ ယူႇတၢင်းလွႆသၵဵတ်းၶႃႈ။ ၵႂႃႇတီႈလႂ် တီႈဝတ်ႉၽြႃးသိင်ၵေႃႈလႆႈ ပေႃးဝဵင်းၵုမ်ၵၢမ်ၼႆႉ ၸမ်ထူၼ်ႈၼေႃႈ ပေႃးယူႇလွႆသၵဵတ်းၼႆႉၼႃႇ။ ဢေႃႈ တႄႉ ႁဝ်းၶႃႈယၢမ်ႈၵႂႃႇတီႈဝတ်ႉၽြႃးသိင်ၶႃႈဢေႃႈ မီးၵူႈဝၼ်းၶႃႈၼေႃႈ။ လႆႈ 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 ပေႃးၵႂႃႇ ယႃႇပေၵႂႃႇၶမ်ႈၼမ်ထၢၼ်ႇၼေႃႈ။ ဢေႃႈ။ ပေႃးၵႂႃႇၼႂ်းၵႄႈၵၢင် 8 မူင်း ဢွၼ်တၢင်း 5 မူင်းၼႃႇ။ ဢေႃႈၶႃႈ ဝၼ်းၽြႃးဝၼ်းသိၼ်ၵေႃႈမီးယူႇၶႃႈၼေႃႈ။ လႆႈဢေႃႈ လႆႈ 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 ၵႂႃႇပုၵ်ႈၸေႃႇလႆႈလုၵ်ႈ။ ဢေႃႈ ၶႂ်ႈပုၵ်ႈၸေႃႇမႃးတႆႈမႃးတၢမ်မိူၼ်ၵဝ်ႇၶႃႈ ပေႃႈၸေးလေး။ ပေႃးလီ ၸူင်ႈၼႆႉ ပေႃႈလုၵ်ႈၶဝ် တူၵ်းၵၢၼ်တူၵ်းငၢၼ်းဝႆႉ ပေႃးမီးၵၢၼ်မီးငၢၼ်း ၶႂ်ႈပဵၼ်ပေႃႈၸေးလေးၶႃႈ မႃးတၢမ်မႃးတႆႈၼႆ။ လႆႈ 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 တႆႈၼႃႈ တႆႈဝၼ်းထီႉ 13 တႆႈ 8 14 တႆႈဢဝ်ၼႃႈ ယဝ်ႉၵေႃႈ ႁႃၽွင်းယၢမ်း ၵႂႃႇပွႆႇပႃလုၵ်ႈႁႂ်ႈတူဝ်လႆႈသွင်တူဝ်လႆႈ တင်းၽူဝ်တင်းမေး ပွႆႇပွင်ၵၼ်ၼႃႈ။ ဢေႃႈၶႃႈ ပဵၼ်ၵူၼ်းဝၼ်းဢင်းၵၢၼ်းၶႃႈ။ ၽူဝ်ႁဝ်းဝၼ်းဢင်းၵၢၼ်း။ ဢေႃႈၶႃႈ ဝၼ်းဢင်းၵၢၼ်း။ မေးမၼ်းလူး မေးမၼ်းလူး။ ဢေႃႈ မေးပဵၼ်ဝၼ်းတၢင်းလႃႇၶႃႈ။ ၵႃႈၼၼ်လႃႇ ဝၼ်းၸၼ်ၼႆၼေႃႈ။ ဢေႃႈၶႃႈ။ လႆႈ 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 ၵႂႃႇၵူဝ်းၵႆႇမႃးတႆႈလုၵ်ႈ လိူၼ်သၢမ်ပၢတ်ႈႁႃႈပၢတ်ႈ ယႃႇပေလႆႈၵၢတ်ႈလုၵ်ႈဢိူဝ်ႈ လိူၼ်မူၼ်းလိူၼ်လပ်းၸိူဝ်းၼႆႉၼႃႇ မၼ်းတေပဵၼ်ပုၼ်ႈၽွၼ်းလီတေႃႇလုၵ်ႈၶဝ် မၼ်းတေၵႂႃႇ မၼ်းတေၵႂႃႇ မၼ်းတေဢမ်ႇၵိုတ်း မၼ်းတေၶိုတ်းပိူၼ်ႈၼႃႇ ပေႃးႁဵတ်း ဢေႃႈၶႃႈ ႁဵတ်းၵိုတ်းၵိုတ်းၼႆႉ မၼ်းတေဢမ်ႇၶိုတ်းပိူၼ်ႈလႆႈၼေႃႈ။ ဢေႃႈၶႃႈ ဢၼ် ဝၼ်းထီႉ 13 တႆႈ 8 ၼႆၶႃႈၼေႃႈ။ ဢေႃႈ ပေႃႈၸေးလေးၼေႃႈ။ 13 တႆႈ 8 14 တႆႈဢဝ်ပၢၼ် ပေႃး 14 ပဵၼ်ဝၼ်းသွၵ်ႉၵျႃႇ ၶႅမ်ႉလီၼႃႇ ၵၢမ်ႇၸတႃႇဝႃႇသၼႃႇ ၽူဝ်ႁဝ်းမၼ်းတေႁိူဝ်ႈႁိူင်းၵႂႃႇၼႃႈၼႃႇ။ ဢေႃႈၶႃႈ။ ယိၼ်းလီလုၵ်ႈ။ ဢေႃႈၶႃႈ ၸူမ်းယႂ်ႇၼမ်ၼမ်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ မႂ်ႇသုင်ၶႃႈ ပေႃႈၸေးလေးႁဝ်းၶႃႈ။ ဝႃႈႁိုဝ်လုၵ်ႈ။ ဢေႃႈၶႃႈ လုၵ်ႈတေတႆႈတဵၼ်းပေႃႈမိူဝ်ႈၼႆႉ ဢၼ် ဢေႃႈ တဵၼ်းပေႃႈၼႆႉ ဢၼ်တီႈ ယၢင်ႇၵေႃႈ ဢေႃႈ တႅမ်ႈၸိုဝ်ႈၼၢမ်းသၵုၼ်ႁႂ်ႈၼၼ်ႉၼႆႁႃႉၼေႃႈ။ ဢေႃႈ ဢေႃႈ တႅမ်ႈၸိုဝ်ႈႁဝ်း တႅမ်ႈၸိုဝ်ႈႁဝ်း လုၵ်ႈဝၼ်းႁဝ်း ဢဝ်တီႈႁဝ်းတွင်းလႆႈ ဢယွႆႇႁဝ်းၼေႃႈ တႅမ်ႈတီႈဢဝ် ဢေႃႈ ပၢႆၵႂႃႇတၢင်းငဝ်ႈၼႃႇလုၵ်ႈ။ ဢေႃႈ ဢေႃႈ ဢေႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇတီႈဝတ်ႉ ဢၼ်တီႈၼႃႈဝတ်ႉၼမ်ႉႁူးဢေႃႈ။ ဢေႃႈ ပီႈၼွင်ႉမိူင်းပၢႆးၼေႃႈ ယူႇဝၢၼ်ႈလႂ်လႃႇ ဢေႃႈ လုၵ်ႈ မိူင်းပၢႆးၼႆႉ။ ဢေႃႈ လုၵ်ႈတႄႉယူႇပၢင်မၢၵ်ႇၽႃၼႆႉဢေႃႈ။ ဢေႃႈ ပၢင်မၢၵ်ႇၽႃၼေႃႈ။ ဢေႃႈ ယူႇဝၢၼ်ႈထမ်ႈလွတ်ႈဢေႃႈ။ ဢေႃႈ ပီႈၼွင်ႉထမ်ႈလွတ်ႈၼေႃႈ။ ဢေႃႈ တႄႇဝႃႈလုၵ်ႈယၢမ်ႈၵႂႃႇသိုဝ်ႉၵႃႈၼၼ်ႈမႃး ပုၵ်ႈၸေႃႇမႃးတႆႈသေၼႆႉဢေႃႈ။ ပုၵ်ႈၸေႃႇတီႈၼၼ်ႈလႃႇၼႃႇ လုၵ်ႈၼႃႇ။ ဢေႃႈ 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 ဝႃႈၶႃႈဝႃႈ မိူဝ်ႈၼႆႉပဵၼ်ဝၼ်းၵျႃႇတေၸွမ်း လႄႈၵေႃႈလုၵ်ႈတေတႆႈၸွမ်းဝႃႈၼႆ။ လီၼႃႇလုၵ်ႈ လီၼႃႇလုၵ်ႈ ပဵၼ်ဝၼ်းသိၼ်ဝၼ်းၽြႃး သူးတွင်းထိုင်ႁၼ်ႉၼႃႇ။ ဢေႃႈ ဢေႃႈၶႃႈ ဢၼ်တီႈႁဝ်းတႆႈတႄႉ ၸမ်ႉလူဝ်ႇ ဢၼ်ထႅၼ်းၽိူၼ်ၸႃႉၼႆႉ။ ပဵၼ်ႁၢင်ႈၶႃႈ လႆႈၶႃႈ ႁဝ်းၵေႃႈမွၵ်ႇမႆႉၶၢဝ်လူႇဝႆႉႁႃႈလူင်ၼေႃႈ။ ဢေႃႈ ဢေႃႈ ဢေႃႈ။ မွၵ်ႇမႆႉၶၢဝ်ႁႃႈလူင် ၼင်ႇၵူႈပွၵ်ႈၼၼ်ႉၼႃႇ ၼင်ႇလုၵ်ႈတႆႈၵူႈပွၵ်ႈၼၼ်ႉၼေႃႈ။ ဢေႃႈ ဢေႃႈ ၵမ်းၼႆႉတႄႉ ဢၼ်တီႈပဵၼ်လိၵ်ႈတႆး မီးပဵၼ်လိၵ်ႈထႆးၵူၺ်း။ လူဝ်ႇ လူဝ်ႇ မေႃၼႄႇ ၸွင်ႇမေႃလိၵ်ႈထႆးႁိုဝ်။ မေႃဢေႃႈ။ လီၼႃႇ လီၼႃႇ မေႃတင်း တႄႉလိၵ်ႈထႆးၵေႃႈမေႃ လိၵ်ႈတႆးၵေႃႈမေႃ ၵမ်ႈပူၼ်ႉတႄႉ ပဵၼ်မိူဝ်ႈပီၵၢႆပီဢွၼ်ၼၼ်ႉတႄႉ ပဵၼ်လိၵ်ႈတႆး။ ဢေႃႈၶႃႈ ဢေႃႈၶႃႈ လႆႈ။ ပေႃးတီႈပီႈပိူၼ်ႈပၼ်မႃးလိၵ်ႈထႆး။ လႆႈ လႆႈ လႆႈ။ မွၵ်ႇၼႆႉ မွၵ်ႇၶၢဝ်ၼႆႉ ပဵၼ်မွၵ်ႇၶၢဝ်ၼႆႉ။ မွၵ်ႇတေႇဝႃႇၵေႃႈလႆႈၼေႃႈ မွၵ်ႇႁဵဝ်းငိုၼ်းၵေႃႈလႆႈၼေႃႈ ပေႃးဢမ်ႇမီးမွၵ်ႇၵေႃႈ ဢဝ်ဝႂ်ၼႃႇ။ ဢေႃႈ ဢေႃႈ။ ဢေႃႈ မွၵ်ႇႁဵဝ်းငိုၼ်းၼႆႉၼႃႇၼေႃႈ၊ မွၵ်ႇႁဵဝ်းငိုၼ်းၶၢဝ်ၼႆႉၼႃႇ။ ဢိူဝ်ႈ လႆႈၶႃႈ။ ဢေႃႈ မီးဢေႃႈ မွၵ်ႇႁဵဝ်းငိုၼ်းၶၢဝ်တႄႉ။ ဢိူဝ်ႈ လႆႈၶႃႈ။ ဢေႃႈ။ ဢေႃႈ ႁႃႈလုၵ်ႈၶႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈ ဢေႃႈ ယိၼ်းၸူမ်းၼမ်ၼမ် ဢေႃႈ ပေႃႈသြႃႇ။ ၶႃႈ မႂ်ႇသုင်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈ ဝၼ်းၼႆႉ ဝၼ်းလီၶႃႈပေႃႈ။ လီၶႃႈ တေႁႅင်းလႃႇ မႄႈလဵင်ႉ။ ဢေႃႈ ၶႃႈ ဝႃႈတေၸုတ်ႇတဵၼ်းၶႃႈ။ လႆႈတဵၼ်းလီၼႃႇၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ၸႂ်ႈဢူဝ်ႈ။ ၸႂ်ႈဢူဝ်ႈ ပီႈၼွင်ႉၶျူၼ်းပူႇရီႇၼႆႉၼႃႇ။ ၸႂ်ႈၶႃႈ။ ဢိူဝ်ႈ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်။ ဝၼ်းၼႆႉၶႃႈ ဝၼ်းၼႆႉၵေႃႈလီယူႇၶႃႈ။ မိူဝ်ႈၼႆႉၶႅမ်ႉၼႃႇလုၵ်ႈ ဝၼ်းသုၵ်းၵႂႃႇ ဝၼ်းသုၵ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ယူႇသႂ်ႇထိုင် ၼွင်ႉယိင်းၼွင်ႉၸၢႆးဢွၼ်ႇၶဝ် ယူႇသႂ်ႇထိုင် ငဝ်းႁၵ်ႉပေႃႈမႄႈသွင်ၸဝ်ႈ သႂ်ႇထိုင်ပႃႈႁိူၼ်းၶႃႈ ဝၢၼ်ႈၼွၵ်ႈၼႃးပၢင် ယူႇၵႆဝဵင်းၵေႃႈ မီးဝႆႉတၢင်းၵတ်းယဵၼ်ၸႂ် ၽၢတ်ႇဢွၵ်ႇယၢၼ်ႁိုင် ၶၢဝ်းတၢင်းမီး 3-4 ပီ ၶႂ်ႈဝၢႆးပွၵ်ႈၶိုၼ်း ငိုၼ်းၶမ်းသမ်ႉပႆႇတဵမ်ထူၼ်ႈ မိူဝ်ႈလဵဝ်ၼႆႉ မႅၼ်ႈၽွင်ယိင်းတုၵ်ႉၶၸႂ် ၶၢမ်ႇဢဝ်ၵႂၢမ်းပိူၼ်ႈ ၸိူဝ်းဢၼ်ပိူၼ်ႈထၢင်ႇလဵၵ်ႉမၢင် ပၼ်ပဵၼ်လုၵ်ႈလဵင်ႉ ၸႂ်ဢွၼ်ႇပိူၼ်ႈ လႆႈတုၵ်ႉလႆႈၶၢမ်ႇ ၵႂၢမ်းလႃႈပိူၼ်ႈၵူႈဝၼ်းၼႆႉ ၶိင်ႇမိူဝ်ႈၽွင်း လုၵ်ႈတူၵ်းၵိၼ်းႁိုဝ်ယၢပ်ႇၸႂ် ႁိုဝ်တေမီးၵေႃႉပိုင်ႈဢိင် ထူဝ်းၽူင်းမိူဝ်းႁႃ လႆႈလၢတ်ႈတေႃႇလႆႈငိၼ်းသဵင် ပေႃႈလႄႈတင်းမႄႈ ပဵၼ်ႁႅင်းၸႂ်ဢွၼ်ႇလုၵ်ႈယိင်း ယူႇသႂ်ႇထိုင် ၼွင်ႉယိင်းၼွင်ႉၸၢႆးဢွၼ်ႇၶဝ် ယူႇသႂ်ႇထိုင် ငဝ်းႁၵ်ႉပေႃႈမႄႈသွင်ၸဝ်ႈ သႂ်ႇထိုင်ပႃႈႁိူၼ်းၶႃႈ ဝၢၼ်ႈၼွၵ်ႈၼႃးပၢင် ယူႇၵႆဝဵင်းၵေႃႈ မီးဝႆႉတၢင်းၵတ်းယဵၼ်ၸႂ် ၽၢတ်ႇဢွၵ်ႇယၢၼ်ႁိုင် ၶၢဝ်းတၢင်းမီး 3-4 ပီ ၶႂ်ႈဝၢႆးပွၵ်ႈၶိုၼ်း ငိုၼ်းၶမ်းသမ်ႉပႆႇတဵမ်ထူၼ်ႈ မိူဝ်ႈလဵဝ်ၼႆႉ မႅၼ်ႈၽွင်ယိင်းတုၵ်ႉၶၸႂ် ၶၢမ်ႇဢဝ်ၵႂၢမ်းပိူၼ်ႈ ၸိူဝ်းဢၼ်ပိူၼ်ႈထၢင်ႇလဵၵ်ႉမၢင် ပၼ်ပဵၼ်လုၵ်ႈလဵင်ႉ ၸႂ်ဢွၼ်ႇပိူၼ်ႈ တႅၵ်ႈ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၶႃႈ။ ဢေႃႈ ၶမ်းဢေႃႈ။ ဢေႃႈ ပေႃႈလဵင်ႉ ပေႃႈလဵင်ႉ ယူႇလီၵိၼ်ဝၢၼ်ယူႇၼႄႇ။ ဢေႃႈ ယူႇလီၵိၼ်ဝၢၼ်ဢေႃႈၶႃႈ ပေႃႈၶႃႈ။ ၶႃႈ ၶႂ်ႈဢႃးၵူဝ်းထၢမ်ပေႃႈဢိတ်းၶႃႈ ၽူႈလႂ် ဢၼ်ၶႃႈတင်ႈၸဝ်ႈတီႈယဝ်ႉၼႆႉ ႁမ်ႉၶဵတ်ႇၶႃႈ ဢၼ်ပိူၼ်ႈဝႃႈသလူတ်ႇႁမ်ႉၽိတ်း ႁမ်ႉတေလႆႈယၢႆႉသလူတ်ႇ ႁူတ်းၶဝ်ႈမႃးၼင်ႈၼႆၶႃႈ။ ၸဝ်ႈတီႈၼႆႉ ႁဝ်းၶႃႈတေလႆႈပၢင်းလူင်းၶႃႈ တေယွၼ်းၽိတ်ႈမွၵ်ႇပိူၼ်ႈၼႆ ႁဝ်းယွၼ်းယၢႆႉယၢႆႉပၼ်ပိူၼ်ႈဢိတ်းၼႆ ၸွင်ႇတေလႆႈၶႃႈပေႃႈ။ ဢေႃႈ မိူဝ်ႈလဵဝ်ၼႆႉ ပိူၼ်ႈႁႂ်ႈၶၢႆႉၸဝ်ႈတီႈၼႄႇ။ ဢမ်ႇၸႂ်ႈၶႃႈ ၵမ်းၼႆႉ တွၼ်ႈတီႈၸဝ်ႈတီႈၼႆႉ မၼ်းပဵၼ်ၼႂ်းၶႃႈၼေႃႈ ၵမ်းၼႆႉ ပိူၼ်ႈမႃးၽင်သလူတ်ႇမၼ်းၽိတ်းၼႆၶႃႈဝႃႈ ၵမ်းၼႆႉ ၶႃႈၶဝ်ႈၵၼ်ၼႂ်းပိူၼ်ႈ ဢေႃႈ တႄႇမၼ်းတေလူၼ်ႉၸဝ်ႈတီႈၼႆႉ မေႃႁႂ်ႈသွၵ်ႈၶႃႈၼႆႉ။ ဢေႃႈ ႁႂ်ႈသွၵ်ႈ ႁဝ်းၶၢႆႉ မၼ်းပဵၼ်ႁၢင်ႈလုၵ်ႈ လၢတ်ႈပိူၼ်ႈႁေ လၢတ်ႈပိူၼ်ႈႁေ ဢေႃႈၶႃႈ ယဝ်ႉၵေႃႈ ၶၢႆႉတႂ်ႈတဵၼ်းႁွမ် လၢတ်ႈပိူၼ်ႈႁေၼႃႇ။ ဢေႃႈ ဢဝ်တဵၼ်းႁွမ်ၶွင်ပေႃႈၼႆႉ တႂ်ႈၸွင်ႇလႆႈၶႃႈ။ လႆႈ လႆႈဢေႃႈ လႆႈဢေႃႈလုၵ်ႈ။ ဢၼ်ၼၼ်ႉ သီႇသဝ်ၼႆႉ သဝ်လဵဝ်လုၵ်ႈ။ ၶႃႈ ၶႃႈလႆႈတီႈပေႃႈ ဢၼ်ၶွင်ၸဝ်ႈတီႈၼႆႉ ၶႃႈႁဵတ်းသီႇသဝ်ၵူၺ်းဢေႃႈ။ ဢိူဝ်ႈ ၼၼ်ႉ တႄႉ တႂ်ႈလႅတ်ႈႁႃႈလႅမ်ႈလုၵ်ႈ တႂ်ႈႁႃႈလႅမ်ႈၼေႃႈ။ ပေႃႈလဵင်ႉၵိူတ်ႇဝၼ်းႁၢင်ႈၵေႃႈၼၼ်ႉ။ ဢေႃႈ ဝၼ်းၸၼ်ၼေႃႈ။ တၼ်းၼင်ႇလႃႇ ဝၼ်းၸၼ်ၼႆႉၵေႃႈ တေၶၢႆႉဝၼ်းထီႉ 8 ၼႆႉၵေႃႈ လႆႈလုၵ်ႈၼႃႇ။ ဢေႃႈ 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 ဝၼ်းထီႉ 8 ၼႆႉ တႄႇဝႃႈ ဢၼ်ၶႃႈ ဢၼ်ၸဝ်ႈတီႈၼႆႉ ၶႃႈႁဵတ်းၵၢင်ႈဢေႃႈၶႃႈ တႄႇဝႃႈၶႃႈ မၼ်းတေသဵတ်ႇၵႂႃႇတီႈထၢၼ် မွၵ်ႈႁႂ်ႈသွၵ်ႇၶႃႈ တေၶႃႈ တေ ပဵၼ်ႁၢင်ႈၶၢႆႉ ၶၢႆႉႁႂ်ႈမၼ်းယူႇၼႂ်းႁဝ်း ႁႂ်ႈမၼ်းယူႇၼႂ်းႁဝ်း ယဝ်ႉၵေႃႈ ယႃႇပေႁႂ်ႈမၼ်းဢိပ်းၼႃႇ ႁႂ်ႈမၼ်း ဢေႃႈၶႃႈ ယႃႇပေဢိပ်း ယႃႇပေၸပ်းၼမ်ႉတၢၼ်ႇ ယႃႇပေႁႂ်ႈၼမ်ႉဢီႈသင်ယွႆႉသႂ်ႇတီႈၸဝ်ႈတီႈၼၼ်ႉၼေႃႈ။ ဢေႃႈၶႃႈ တႄႇဝႃႈမၼ်း 100 တရၢင်းဝႃး 200 တရၢင်းဝႃးၵွၼ်ႇၶႃႈ တီႈၶႃႈ ၶႃႈႁဵတ်းတီႈသူၼ်ၼႆႉ ၵမ်းၼႆႉ ဢၼ်ၵူၼ်းတီႈတီႈၼၼ်ႉ ပိူၼ်ႈမႃးဝတ်ႉပၼ်သလူတ်ႇဢၼ်ၵဝ်ႇ တီႈၶႃႈသိုဝ်ႉတေႃႇပိူၼ်ႈ တီႈၶႃႈထၢမ်ဢေႃႈၼၼ်ႉဢေႃႈ ဢေႃႈ ၵူၼ်းယဝ်ႉလဵပ်ႈလႃႈ ၶႃႈႁဵတ်းသၼ်ၸဝ်ႈၵုမ်းဝႆႉၶႃႈ ၵမ်းၼႆႉ ပိူၼ်ႈၼၼ်ႉမႃး တီႈပိူၼ်ႈယွမ်း ပိူၼ်ႈၼၼ်ႉမႃးဝတ်ႉထႅင်ႈၵမ်းၼိုင်ႈ ပိူၼ်ႈယွၼ်းဝတ်ႉထႅင်ႈၵမ်း ၶဝ်ၽိတ်းပၼ်ၶႃႈၼႆၼေႃႈၶႃႈ။ တီႈသလူတ်ႇၼႆႉ မီးမူတ်းၶႃႈ တီႈၶႃႈႁဵတ်းၵမ်းၼႆႉ ၶဝ်မႃး ၶဝ်ယွၼ်းယွမ်းၶႃႈဝႃႈ ၶဝ်ဝတ်ႉပၼ်ၽိတ်းၼႆၶႃႈ ၸဝ်ႈၶွင်တီႈလိၼ်ၶူင်းၵၢၼ်ႁေ ၵပ်းဢၼ်ၵုမ်းတီႈလိၼ်ၶႃႈၼႃႇ။ ဢေႃႈ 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 မၼ်းပဵၼ်ႁၢင်ႈလုၵ်ႈ ၵႄႈၶႆၵႂႃႇ ၵႄႈၶႆၵႂႃႇ မၼ်းပဵၼ်ႁၢင်ႈၼႃႇ။ ဢေႃႈ ၶႃႈ လုၵ်ႈတဵဝ်ၸမ်ၸမ်ၼႆႉၼႆႉၵေႃႈ တဵဝ်ၵၢင်လိူၼ်။ ဢေႃႈ မိူဝ်ႈလဵဝ်ၼႆႉ ဝၼ်းလႂ်ၶႃႈ ပေႃးၼၼ် တေလႆႈ ပေႃးဝၢၼ်ႈၵႅင် ပေႃးၶၢႆႉၼႆႉ ဝၼ်းထီႉ 8 ထီႉ 9 ၼႆႉၵေႃႈ လႆႈလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ ပေႃးၶႃႈ ၶႃႈယွၼ်းထၢမ်ထႅင်ႈၵမ်းၶႃႈ ဢၼ်ၼႆႉ ဝၼ်း ၸူင်ႈဝၼ်းထီႉ 25 ၼႆႉၶႃႈ ၵၼ် တေၵႂႃႇပိုတ်ႇလၢၼ်ႉမႂ်ႇ တီႈၼႃႈသေဝဵၼ်ႇထႅင်ႈၼႆႉ တေယၢႆႉၶွင်ၵႂႃႇၼႆႉ လႆႈဝၼ်းလႂ်ၶႃႈၼႆႉပေႃႈ။ တေၵႂႃႇပိုတ်ႇဝၼ်းထီႉ 25 ၼႆႉၼႄႇလုၵ်ႈ။ တေပိူၼ်ႈႁႂ်ႈဢဝ်ၵႂႃႇဝၼ်းထီႉ 25 ၼႆႉၶႃႈဝႃႈ ႁဝ်းတေလႆႈဝၼ်းလႂ်လီၶႃႈ။ တေၵႂႃႇဢွၼ်တၢင်းၼႆႉၵေႃႈဝႃႈႁိုဝ်လုၵ်ႈ။ ဢိူဝ်ႈ ၵႂႃႇဢွၼ်တၢင်းၵေႃႈလႆႈၶႃႈ ပေႃးၶႃႈ ၶႃႈတေၶူၼ်ၶူဝ်းၵႂႃႇဝႆႉၶႃႈ။ ဢိူဝ်ႈ ပေႃးတေတေႃႉၵႂႃႇဢွၼ်တၢင်းၵေႃႈ တၼင်းၼူၺ်ႇ ဝၼ်းတိတ်ႉ ထီႉ 23 ၼၼ်ႉလႆႈလုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဝၼ်းထီႉ 23 ယဝ်ႉၵေႃႈ ဝၼ်းထီႉ 25 ၽုၺ်ႇလႆႈ ဝၼ်းၼၼ်ႉ ဝၼ်းႁူဝ်ဢွၵ်ႇပႃးၼႃႇ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ၶႃႈ မၢၵ်ႈမီးၼႃႇ ဢေႃႈၶႃႈ တူဝ်တွၼ်းၼႃႇလုၵ်ႈ မီးယဝ်ႉ မီးထႅင်ႈၼႃႇ။ ဢေႃႈၶႃႈ ၸူမ်းဢေႃႈၶႃႈ ပေႃႈၶႃႈ ၸူမ်းၶႃႈ တႄႉၼႆႉ တႄႉၶႃႈ တိုၼ်းပၼ်ၼႆႉ ပေႃႈၶႃႈ လိူၼ်လပ်းလိူၼ်မူၼ်းၼႆႉ ၶႃႈ တိုၼ်းတႆတေလွတ်ႇၶႃႈ ဢိူဝ်ႈ ပေႃႈၶႃႈ လီ ၼပ်ႉထိုဝ်တႄႉ ၼပ်ႉယမ်တႄႉ ပေႃႈဝႃႈ။ ဢိူဝ်ႈ လီ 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 ယူႇလီမၢၵ်ႈမီးၼႃႇလုၵ်ႈ ၸူမ်းၸွမ်းၼႃႇ။ ဢေႃႈၶႃႈ ဢေႃႈၶႃႈ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ ဢေႃႈၶႃႈ။ ပေႃႈမၢင်ၸိူဝ်း မီးၵႆယဝ်ႉသေ လႄႈႁႃၶီႇမႆႈတၢင်းႁႃ ဢေႃႈ မၢင်ၸိူဝ်း သမ်ႉၶႂ်ႈၸႂ် ထိုင်ဢူၺ်းၵေႃႈမီးၵႆ မိူၼ်ၶဝ်ၼႆၵွႆးယဝ်ႉမႄႈဢိူၺ်း မိူဝ်ႈလဵဝ်လုၵ်ႈၸၢႆးၼႆႉ မႃးလႆႈတူၵ်းၽႃႈ ၶိုၼ်းၶႂ်ႈၸႂ်ႁၼ် မႄႈယူႇၶွင်ယၢမ်းၸဝ်ႈယူႇၵႆ ၸႂ်ထိုင်မႄႈဢမ်ႇၸၢင်ႈလိုမ်း လုၵ်ႈၸၢႆးႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢမ်းလုၵ်ႈၸၢႆး ၶႂ်ႈၸႂ်ထိုင် ပေႃႈမႄႈၸဝ်ႈၵျေးၸူး တၢင်ႇမွၵ်ႇမေႃႈၼမ် သေယွၼ်းသူး တီႈၽြႃးလူင်ဝႆႉယူႇ ၶီႈၸႂ်မႆႈၼႂ်းၶေႃးၼႃႈယဝ်ႉ ၵွပ်ႈဝႃႈလုၵ်ႈၸၢႆးမႄႈမႃးလႆႈတူၵ်းၽၢၼ် ယႃႇၽွင်ႈမိူဝ်ႈဢၼ် ၼမ်ႉတႃလုၵ်ႈၸၢႆးမႄႈလႆႈတူၵ်းလႆႈ ၽႂ်ၽႂ်သမ်ႉၶိုၼ်းတေမႃး ပၼ်ယင်းၸဵပ်းၼမ်ႉတႃလုၵ်ႈၸၢႆး။ ဢေႃႈၶႃႈ။ ၸူမ်းတႄႉတႄႉၶႃႈ ၵုင်ႇပေႃႈမႄႈသွင်ၸဝ်ႈၶႃႈ ၼမ်ၵႂၢမ်းၸၢႆးသၢႆမၢဝ်းၵေႃႈၼေႃႈ တၢင်းႁႆႈတၢင်းတိုင်ၵေႃႈ လုၵ်ႉတၢင်းမိူင်းၶႄႇမႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇတီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၶႃႈ ၵႂႃႇၼႂ်းၵႄႈၵၢင် 8 မူင်းတေႃႇထိုင် 5 မူင်းၼေႃႈ။ ၼႂ်းၵႄႈၵၢင်ၼႆႉၶႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ မၢၵ်ႇၼပ်ႉ ၽယွင်းလပ်းၽွႆး ၶိုင်ပွင်ပၼ်ယဝ်ႉ တီႈဝဵင်းၵုမ်ၵၢမ်။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လႆႈလႅမ်ပၢင် လူင်ဝၢၼ်ႈ ႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ မႃးပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆၼမ်ႉဢွႆႇ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉၼေႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပီႈၼွင်ႉၼႃးၵွင်းမူး မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇၸႃႇၵ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ်ၵၼ် တင်းမိူင်းတႆးလႄႈ မိူင်းထႆးၼေႃႈ။ မိူဝ်ႈၽုၵ်ႈပဵၼ်ၸၼေႇၶႃႈ ဝၼ်းသဝ် တီႈ 8 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 8 တုတိယလွင်ႈ 10 ၶမ်ႈ ပဵၼ်ဝၼ်းလီ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉဢေႃႈ။ ၸိူဝ်းၸႃႉၵိူတ်ႇပီမႃႉၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး သဝေတၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ တၢင်းတေဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႈၽၢႆႇတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈၽၢႆႇတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸိ ဢမ်ႇပႆႇလီႁဵတ်းဢေႃႈ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇပႆမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃႉလဵင်ႉ တေၸႃႉၼုင်ႈၶူဝ်းလဵင်းမႃး ဝႃႈသိူဝ်ႈၵူၼ် မႃးႁူဝ်ၶႅပ်းတိၼ် ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၶႃႈ ပဵၼ်ပုၼ်ႈၽွၼ်းလီၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ သီႇမဝ်ႇၵႃႈ ႁူပ်ႉထူပ်းၺႃး ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇ ၶိုၼ်ႈၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ယွၼ်းတၢင်းၸွႆႈထႅမ် ၵမ်ႉထွၵ်ႈတေႃႇၵၼ် ပဵၼ်ပုၼ်ႈၽွၼ်းလီ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ်ႇ ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး တၢင်းၵဵဝ်ႇၸႃးမၼ်း တေလႆႈဢွင်ႇ ပွင်ႇဝႃႈ တေမီးတၢင်းမဵတ်ႉတႃႇတေႃႇၵၼ် တင်းသွင်ပႃႈသွင်ၽၢႆႇ လွင်ႈၽုၵ်ႇလွင်ႈသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ႁႆႈၵွင်ႁႆႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး လႄႈ ၸဝ်ႈမိူင်း ပဵၼ်ဝၼ်းဢႃႇၼႃႇယႂ်ႇ ဢႃႇၼႃႇၵၢၼ်ဢုပ်ႉပိူင်ႇ ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၼႃႈဝၢၼ်ႈၼႃႈမိူင်း ႁႂ်ႈႁိူင်းတူဝ်းတွၼ်း သုတ်းတွင်ႈတိူင်ႇ မိူဝ်ႈၽုၵ်ႈၼႆႉၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းလႄႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ တၢင်းမိူင်းတႆးလႄႈမိူင်းထႆး မီးတၢင်းမဵတ်ႉတႃႇတြႃးၵဵဝ်ႇၸႃး ၸႃႇၵၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၼႃႈႁိူၼ်းတႃယေး တၢင်းမၢၵ်ႈမီး ၸီးပွႆးယေး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈၽူဝ်မေး မီးတၢင်းပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ၶႅမ်ႉလီၼႃႇ ႁႂ်ႈႁဝ်းၶႃႈ သြႃႇတၵႃႇ သြႃႇတႄႉ တပႄးတပၢၼ်း တီႈလႆႈၶုပ်ႉၵၢၼ်ႉဝၢၼ်ႈဝႆႈ တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉ တႃႇၼ သီႇလ ၽႃႇဝၼႃႇ ႁႂ်ႈပဵၼ်ပုၼ်ႈၽွၼ်းလီၼႃႇ တႃႇပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈႁဝ်းၶႃႈ လႆႈၸႂ်ႉၸၢမ်ႇၸေး ၸိမ်ႇဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး ႁိူၼ်းယေး ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီ သီႇဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။